မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉၶဝ် ၽူႈပၼ်ႁႅင်းၶဝ်ၵေႃႈ တေလိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးတပ်ႉသိုၵ်းတႆးႁဝ်းၶႃႈ ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ် ဢၼ်ၵူၼ်းမိူင်းတႆး လႄႈ သင်ၶရႁၢၼ်းတႆးႁဝ်း ဢွၼ်ၵၼ်တုၵ်းယွၼ်း ႁႂ်ႈတပ်ႉသိုၵ်းတႆးၽွမ်ႉၵၼ်ၼႆႉ ဢွၼ်ၵၼ်တုၵ်းယွၼ်း ႁႂ်ႈတပ်ႉသိုၵ်း ၵႅတ်ႇၶႄပၼ် ၽႅၼ်ႇလိၼ်ဝၢၼ်ႈမိူင်း ၼႂ်းၸိူဝ်ႉၶိူဝ်းႁဝ်းၼႆႉ ဢၼ်ၼၼ်ႉၵေႃႈ တေပဵၼ်ၵၢၼ်တုၵ်းယွၼ်း တၢင်းၽၢႆႇၵူၼ်းမိူင်း လႄႈ သင်ၶရႁၢၼ်း မႃး ၶၢဝ်းတၢင်းႁိုင်ယဝ်ႉၶႃႈၼေႃႈ။ ၵူၺ်းၵႃႈ ထိုင်ဝၼ်းမိူဝ်ႈၼႆႉယဝ်ႉၼၼ်ႉၼႆႉ လွင်ႈၽွမ်ႉႁူမ်ႈတပ်ႉသိုၵ်းတႆးၼၼ်ႉ မီးယဝ်ႉႁႃႉ ၵိူတ်ႇၶိုၼ်ႈယဝ်ႉႁႃႉၼႆႉ ဢမ်ႇပႆႇၵိူတ်ႇၶိုၼ်ႈလႆႈၶႃႈၼေႃႈ။ ၵူၺ်းၵႃႈ ဢမ်ႇပႆႇၵိူတ်ႇၶိုၼ်ႈလႆႈၼႆသေတႃႉၵေႃႈ ႁဝ်းတေလႆႈႁၼ်ဝႃႈ လွင်ႈဢၼ်တိုၵ်းၵၼ်ၼၼ်ႉ လူတ်းလူင်းယွမ်းလူင်း လွင်ႈၶဝ်ႈႁႃၵၼ်ၼၼ်ႉၵေႃႈ မီးၼမ်မႃးၵမ်းလွႆးလွႆးၼႆႉ ဢၼ်ၼၼ်ႉၵေႃႈ လႆႈဝႃႈပဵၼ်ငဝ်းလၢႆးတီႈလီၶႃႈၼေႃႈ။ ၵမ်းၼႆႉ လွင်ႈတၢင်းဢၼ်တပ်ႉသိုၵ်းတႆးသွင်ၸုမ်း ဢမ်ႇၽွမ်ႉၵၼ်မႃးလႆႈ ဢၼ်ဝႃႈၼၼ်ႉ မၼ်းၵဵဝ်ႇလူၺ်ႈလွင်ႈ ဝႃႇတမႃႇၼၵေႃႈလွင်ႈၼိုင်ႈ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈ မိုဝ်းထီႉသၢမ် ၸိမ်ၸွမ်းပႃးမႃး ၸိူဝ်းၼႆႉၵေႃႈၼမ်ဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လွင်ႈၽွမ်ႉႁူမ်ႈတႆး ဢမ်ႇၵိူတ်ႇၶိုၼ်ႈလႆႈ။ တႃႇတႆးတေၽွမ်ႉၵၼ်တႄႉၵေႃႈ တိုၼ်းတေဢမ်ႇပဵၼ်မႃးလႆႈ။ ၵူၺ်းၵႃႈ ဢမ်ႇၽွမ်ႉၵၼ်သေတႃႉ သင်ဝႃႈ တင်းသွင်ၽၢႆႇ ႁၼ်ၵႃႈၶၼ်ၵူၼ်းမိူင်း ႁၼ်ၽႅၼ်ႇလိၼ်ဝၢၼ်ႈမိူင်းပဵၼ်ယႂ်ႇ ပေႃးၼႆတႄႉၵေႃႈ မၼ်းၵေႃႈတေႁဵတ်းႁႂ်ႈၵူၼ်းမိူင်းႁဝ်း မီးႁႅင်းၸႂ် သိုပ်ႇလုၵ်ႉၽိုၼ်ႉတေႃႇသူႈၵႂႃႇ သိုပ်ႇၶဝ်ႈႁၢပ်ႇထၢမ်းၵၢၼ်သိုၵ်းၵႂႃႇၼႆႉ တင်းသွင်ၽၢႆႇၵေႃႈ တေႁၼ်လွၵ်းလၢႆးဢၼ်ၼၼ်ႉသေလႄႈ ၵိုတ်းယိုတ်းလွင်ႈတိုၵ်းယိုဝ်းၵၼ် ၸူဝ်ႈၵႅပ်ႉၵမ်းၼိုင်ႈၶႃႈၼေႃႈ။ ပေႃးႁဝ်းမႃးတူၺ်းၽၢႆႇတၢင်းၶူဝ်းလၢႆးၵေႃႈ ၶဝ်ႈႁႃၽၢႆႇတၢင်းၶူဝ်းၶဵဝ်၊ ၽၢႆႇတၢင်းၶူဝ်းၶဵဝ်ၵေႃႈ ၶဝ်ႈႁႃၽၢႆႇတၢင်းၶူဝ်းလၢႆးယူႇ ၼႂ်းပိုၼ်ႉတီႈ ၼႂ်းၼႃႈတီႈ လၢႆလၢႆပိုၼ်ႉတီႈၶႃႈၼေႃႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼႆႉတႄႉ ႁဝ်းတေလႆႈႁၼ်ဝႃႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လႆႈဝႃႈ တူင်ႉၼိုင်ၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ ႁၢဝ်ႈႁႅင်းဝႆႉယူႇ။ ၵူၺ်းၵႃႈ ဢမ်ႇၸႂ်ႈဝႃႈ ၵႂႃႇထူပ်း ၸုမ်းၼၼ်ႉၸုမ်းၼႆႉၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ၵၢၼ်တူင်ႉၼိုင် တၢင်းၵၢၼ်မိူင်း ၵၢၼ်တိုၵ်းသူၼ်း ၽၢႆႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁႂ်ႈႁတ်းယူႇႁတ်းၵိၼ် ႁႂ်ႈႁၵ်ႉသႃၼင်လိၼ်ၽႅၼ်ႇလိၼ်ၸဝ်ႈၵဝ်ႇၼႆႉ မၼ်းၸဝ်ႈၵေႃႈ တေလူင်းတိုၵ်းသူၼ်းၵူၼ်းမိူင်း လၢႆပိုၼ်ႉတီႈၶႃႈၼႃႇ။ ဢၼ်ၼၼ်ႉၵေႃႈ တေပဵၼ်ငဝ်းလၢႆးတီႈလီၶႃႈၼေႃႈ။ ႁဵတ်းသင်လႄႈ မၢၼ်ႈသမ်ႉယိုဝ်းမၼ်းလႃႇၼႆ ႁဵတ်းသင်လႄႈ မၢၼ်ႈယိုဝ်း RCSS လႃႇ ဝႃႈၼၼ် တႄႉတႄႉၼႆႉ မၢၼ်ႈၼႆႉ မၼ်းၶႂ်ႈယိုဝ်း RCSS ယူႇယဝ်ႉ။ ၵူၺ်းၵႃႈ တူၺ်းငဝ်းလၢႆးမၼ်း တွၼ်ႈတႃႇသိုၵ်းမၢၼ်ႈ မၼ်းဢမ်ႇၸၢင်ႈယိုဝ်း RCSS ၼႃႇ။ ပေႃးယိုဝ်း RCSS ၼႆ မၼ်းၸၢင်ႈပဵၼ်ပၼ်ႁႃယႂ်ႇၼႃႇ။ မိူဝ်ႈလဵဝ်ၼႆႉ တႄႉဝႃႈ ၸွမ်သိုၵ်းလူင်ၸဝ်ႈသိုၵ်းၵေႃႈ ဢဝ်ငဝ်းလၢႆးတီႈလီသေလႄႈ လူင်းတူင်ႉၼိုင်ၼႂ်းပိုၼ်ႉတီႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မိူဝ်းမီးယူႇတီႈ ဝၢၼ်ႈၵုင်းသႃႇ ဢိူင်ႇဝၢၼ်ႈၼွင်ၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၸႄႈဝဵင်းၼမ်ႉၸၢင်။ မိူဝ်ႈဝၼ်းသွင်ဝၼ်းပူၼ်ႉမႃး သမ်ႉတေယူႇတီႈၶူဝ်လမ်ၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ၵၢၼ်တူင်ႉၼိုင် ၶဝ်ႈၸမ်ၵူၼ်းမိူင်း ဢမ်ႇဝႃႈတေၵႂႃႇတၢင်းလၢင်းၶိူဝ်းၼႆ ၸိူဝ်းၼႆႉၵေႃႈ ၵႂႃႇမႃးၼႆ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၼႆ တႄႉတႄႉမႃးၼႆ ၼႂ်းလႅၼ်လိၼ်ၼမ်ႉၸၢင် လႄႈတင်း SSPP တင်း RCSS ၼႆႉ ၶဝ် လႅၼ်လိၼ်ၼမ်ႉၸၢင် လႄႈ လၢႆးၶႃႈၶႃႈၼေႃႈ ၶဝ်ၵေႃႈယၢမ်ႈတိုၵ်းၵၼ်မႃး။ ၵူၺ်းၵႃႈ ၶၢဝ်းယၢမ်းၼႆႉ ၶိုၼ်းယဵၼ်လူင်းၵႂႃႇၼႃႇ။ တင်းသွင်ၽၢႆႇၵေႃႈ ထိင်းၵူၼ်းပႃႈတႂ်ႈမၼ်း ယႃႇႁႂ်ႈလႆႈတိုၵ်းၵၼ်ၼႆ။ မိူဝ်ႈလဵဝ်ၼႆႉသမ်ႉ တၢင်းၽၢႆႇတႆး တၢင်းၽၢႆႇ RCSS ၵေႃႈ တုၵ်းယွၼ်းႁႂ်ႈၸၢဝ်းၶိူဝ်းၼႂ်းမိူင်းတႆး ၽွမ်ႉၵၼ်။ ယဝ်ႉၵေႃႈ လွင်ႈတၢင်းတပ်ႉသိုၵ်းဝႃႉ လႄႈ တပ်ႉသိုၵ်းတႆး ဢၼ်လႆႈတိုၵ်းၵၼ်ၼၼ်ႉၵေႃႈ ႁႂ်ႈလႆႈၵႄႈလိတ်ႈ ပၼ်ႁႃတၢင်းၵၢၼ်မိူင်းၵၼ်ၵႂႃႇၼႆ။ ၵမ်းၼႆႉ ဝႃႉၵေႃႈလၢတ်ႈဝႃႈ လွင်ႈပၼ်ႁႃၸိူဝ်းၼႆႉ ႁႂ်ႈတႆးသူဢုပ်ႇၵၼ်ၵွၼ်ႇၼႆ။ ပွင်ႇဝႃႈ ဝႃႉၼၼ်ႉ တၢင်းၼိူဝ်မၼ်းၵေႃႈ ႁဝ်းဝႃႈၼေႃႈ တၢင်းတႂ်ႈမၼ်းတႄႉ ႁဝ်းၶႃႈၵေႃႈ တၢင်းတႂ်ႈမၼ်းတႄႉ မၼ်းၵေႃႈတေမီးလွင်ႈ ႁိမ်ၼႃႈတီႈၵၼ်ယူႇ။ ၵူၺ်းၵႃႈ တၢင်းၼိူဝ်မၼ်း မၼ်းၵေႃႈဢုပ်ႇၵၼ်ဝႆႉယူႇၼႃႇ။ တၢင်းၽၢႆႇဝႃႉၶဝ်ၵေႃႈဝႃႈ ဝႃႉတင်းဝၢၼ်ႈႁႆး လႄႈ တင်းလွႆတႆးလႅင်းၼႆႉ ယႃႇပေႁိပ်ႈၸူဝ်း ႁႂ်ႈၸၢဝ်းၶိူဝ်းႁဝ်းၽွမ်ႉၵၼ်။ ဢွၼ်တၢင်းသုတ်းၼႆႉ ႁႂ်ႈတႆးသူၽွမ်ႉၵၼ် ဢွၼ်တၢင်းၵွၼ်ႇလႄႈၼႆ ၽၢႆႇဝႃႉၶဝ်ၵေႃႈ လၢတ်ႈၸိူင်ႉၼႆမႃးၼၼ်ႉၶႃႈၼေႃႈ။ ပွင်ႇဝႃႈ ၽၢႆႇ SSPP ၵေႃႈလႆႈထွမ်ႇဝႃႉၼၼ်ႉၶႃႈၼေႃႈ။ မိူၼ်ၸိူင်ႉ RCSS ၵေႃႈ မၼ်းတေလိူဝ်ၵႂၢမ်းဝႃႉၵေႃႈ ဢမ်ႇလႆႈတႄႉတႄႉ ယွၼ်ႉပိူဝ်ႈႁၼ်ၼႆ မၼ်းႁႅင်းၸုမ်းလဵဝ်ၼႃႇ မၼ်းပႄႉလႆႈႁႅင်းလၢႆၸုမ်း။ ဝႃႉၵေႃႈ RCSS ၵေႃႈလႆႈဝႃႈ လူတ်းယွၼ်ႇ ဢူၼ်ႈဢွၼ်ႇတေႃႇဝႃႉ ႁႅင်းဝႆႉယူႇၶႃႈၼေႃႈ။ မိူၼ်ၸိူင်ႉၼင်ႇ လၢႆပိုၼ်ႉတီႈၼႆႉၵေႃႈ ယွမ်းထွႆပၼ်ၼႃႇ မိူၼ်ၸိူင်ႉၼင်ႇ တၢင်းမိူင်းၵိုင်ၼႆႉ လၢႆးၶႃႈၼႆႉၼႃႇ ၸိူဝ်းၼႆႉၵေႃႈ ယွမ်းထွႆပၼ် လၢႆပိုၼ်ႉတီႈၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၸွမ်းထုင်ႉယိူင်းဝႃႈ ၵုၼ်ပွၼ် သၼဵၼ်းဝႃႈ ၸိူဝ်းၼႆႉၵေႃႈ ယွမ်းထွႆပၼ်။ ၵမ်းၼႆႉ တၢင်းမိူင်းၵိုင် တၢင်း တေႃႇပေႃးထိုင်မိူင်းၼွင် ၵေးသီးၼေႃႈ ဢၼ်ၶဵင်ႈၶႅင်ၵၼ်ၵေႃႈ တေမီးမၢင်ပိုၼ်ႉတီႈၶႃႈၼေႃႈ။ ၵမ်းၼႆႉ ဝႃႉၵေႃႈ မၼ်း ပေႃးဝႃႈ မၼ်းတေသိုပ်ႇမီးပၢင်တိုၵ်းၵႂႃႇၼႆ မၼ်းၵေႃႈ တေဢဝ်တူဝ်မၼ်းၶဝ်ႈတိုၵ်းၵေႃႈ ဢမ်ႇၸၢင်ႈၼႃႇ၊ မၼ်းၵေႃႈ တေလႆႈၸႂ်ႉ SSPP ၶဝ်ႈတိုၵ်း။ ၵမ်းၼႆႉ SSPP ၵေႃႈ သမ်ႉ တေသိုပ်ႇတိုၵ်းၵႂႃႇၵေႃႈ တၢင်းၼႃႈၼၼ်ႉ ပဵၼ်ၽွၼ်းလီ။ SSPP ၵေႃႈ ဝူၼ်ႉဝႃႈ တၢင်းႁွင်ႇၼႆႉ ပေႃးဢမ်ႇမီး RCSS ၵေႃႈ တၢင်းႁွင်ႇၼႆႉ SSPP ၵေႃႈ တေဢမ်ႇမီးႁႅင်းၵၢၼ်မိူင်းၼႃႇ။ မိူဝ်ႈလဵဝ်ၼႆႉ ၽၢႆႇတၢင်းတပ်ႉသိုၵ်း TNLA ၶဝ်ၵေႃႈ တိုၼ်းလၢတ်ႈဝႃႈ ၼႂ်းၸႄႈဝဵင်းပလွင် 12 ၸႄႈဝဵင်းၼႆႉ ၵူၼ်းမိူင်းၼႂ်းပိုၼ်ႉတီႈ တေဢမ်ႇလႆႈလဵင်ႉၶဝ်ႈ တေဢမ်ႇလႆႈသၢင်ႈၶွၼ်ႇ တေဢမ်ႇလႆႈပၼ်ႁႅင်းသိုၵ်းၶူဝ်းၶဵဝ်။ ထႅင်ႈတၢင်းၼိုင်ႈၵေႃႈ ႁဵတ်းႁႂ်ႈ SSPP ၼၼ်ႉ ၵေႃႈလႆႈလူတ်းယွၼ်ႇလွင်ႈပၢင်တိုၵ်းတေႃႇ RCSS ၼေႃႈ။ ဢၼ်ၸိူဝ်းၼႆႉၵေႃႈ ပဵၼ်မႃး သင်ၸိူဝ်ႉဝႃႈ RCSS လႄႈ SSPP ၼႆႉ တေတႅၵ်ႇႁၵ်းၵၼ် ပုတ်းၶၢတ်ႇၵၼ် ပေႃးၼႆၸိုင် SSPP ၵေႃႈ ဢမ်ႇယူႇလႆႈတၢင်းႁွင်ႇ RCSS ၵေႃႈ တၢင်းၸၢၼ်းၵေႃႈ တေဢမ်ႇယူႇလႆႈတႄႉတႄႉ။ မၼ်းပၢင်တိုၵ်းၼႆႉ မၼ်းတေလုၵ်ႉလၢမ်းၵႂႃႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼႆလႄႈ တင်းသွင်ၽၢႆႇၼႆႉ ၶိုၼ်းလႆႈ ႁႃလွၵ်းလၢႆး ဢုပ်ႇဢူဝ်းငူပ်ႉငီႉၵၼ်ၼၼ်ႉၶႃႈၼေႃႈ။ တင်းသွင်ၽၢႆႇၼႆႉ တၢင်းၼိူဝ်မၼ်းတႄႉ မၼ်းယွမ်းထူပ်းၵၼ်လႆႈ ၸိူင်ႉၼၼ်ၼႆႉ တႄႉတႄႉမၼ်းၼႆႉ ပၼ်ႁႃယႂ်ႇမၼ်းၼႆႉ ယူႇတီႈ ၸဝ်ႈယွတ်ႈသိုၵ်းလႄႈ ၸဝ်ႈပၢင်ႇၾႃႉၼေႃႈ။ ၶဝ်သွင်ၵေႃႉၼႆႉ ဢမ်ႇယွမ်းထူပ်းၵၼ်လႆႈ။ ပေႃးဝႃႈ ၶဝ်သွင်ၵေႃႉ ဢမ်ႇထူပ်းၵၼ်လႆႈၼႆ ဢၼ်တၢင်းတႂ်ႈမၼ်းၸိူဝ်းၼၼ်ႉၵေႃႈ မၼ်းၸၢင်ႈ ဢၼ်ဢုပ်ႇၵၼ်ၵေႃႈ မၼ်းမီးဢႃႇၼႃႇၼၼ်ႉၶႃႈၼေႃႈ။ ပၼ်ႁႃမၼ်းတႄႉ မၼ်းယူႇတီႈ ၸဝ်ႈပၢင်ႇၾႃႉၼေႃႈ။ ၸဝ်ႈပၢင်ႇၾႃႉၼႆႉ ဢမ်ႇယွမ်းထူပ်းလႃးလႃး၊ ၸဝ်ႈပၢင်ႇၾႃႉ သမ်ႉပေႃးထူပ်းၸဝ်ႈယွတ်ႈသိုၵ်းၼႆ သမ်ႉၵူဝ်ပိူၼ်ႈပွင်ႁၢႆႉၼိူဝ်မၼ်းၼႃႇ။ ၸဝ်ႈပၢင်ႇၾႃႉၵေႃႈ သမ်ႉမႆႈၸႂ်တီႈၼႆႈ။ လွင်ႈတၢင်းဢၼ်ၼႆႉၵေႃႈ ႁဵတ်းႁႂ်ႈၵူၼ်းလူင်တင်းသွင်ၽၢႆႇ ဢမ်ႇထူပ်းၵၼ်လႆႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းလူင်တၢင်းတႂ်ႈမၼ်းတႄႉ ၸၼ်ႉၸဝ်ႈၶီႇမိၼ်ႇၶဝ် ၸဝ်ႈၶိူဝ်းတႆးၶဝ် ၸိူဝ်းၼႆႉတႄႉ မိူၼ်ၼင်ႇတၢင်းၽၢႆႇသေတႄႉၵေႃႈ ၸၼ်ႉၸဝ်ႈဢွင်ႇမျႃႉၶဝ် ၸဝ်ႈၶိူဝ်းငိုၼ်းၶဝ် ၸိူဝ်းၼႆႉတႄႉၵေႃႈ မီးတိုဝ်ႉတၢင်း လႆႈထူပ်းဢုပ်ႇၵၼ်ဢဝ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၽၢႆႇဢၼ်သုင်သုတ်းမၼ်း သမ်ႉလႆႈထူပ်းၵၼ်ၼႆ ဢၼ်ၼၼ်ႉတႄႉ မၼ်းႁဵတ်းႁႂ်ႈၵူၼ်းမိူင်းႁဝ်း ၵႂၢင်ႈပူၵႂၢင်ႈပႃဝႆႉယူႇၼၼ်ႉၶႃႈၼေႃႈ။ ၵမ်းၼႆႉ လွင်ႈၵဵပ်းသိုၵ်းၼႆႉ မၼ်းဢမ်ႇၸႂ်ႈၵွမ်ႉၵႃႈသိုၵ်းတႆးၵူၺ်း ၵဵပ်းသိုၵ်းၼႆႉ ၸုမ်းလႂ်ၶဝ်ႈမႃးၵေႃႈ မၼ်းၵဵပ်းၼႃႇ။ ၵၢၼ်ၵဵပ်းသိုၵ်းၼၼ်ႉ မၼ်းဢမ်ႇလိူၵ်ႈ ၽႃႇသႃႇၸၢဝ်းၶိူဝ်းယဝ်ႉၼႃႇ ၶိူဝ်းလႂ်သေဢမ်ႇဝႃႈ ပေႃးဝႃႈၶဝ်ႈမႃးယူႇၵုမ်းၵမ်ၼႆၵေႃႈ ၵႃႈတေလႆႈႁဵတ်းသိုၵ်းၸုမ်းၼၼ်ႉ။ PDF မႃးယူႇ PDF ၵုမ်းၵမ်ၵေႃႈ ၵႃႈတေလႆႈႁဵတ်းသိုၵ်း PDF ဢႃႉ လူၺ်ႈတီႈဢမ်ႇလႆႈလႅၵ်ႈၽေႇ ဢမ်ႇလႆႈၸႅၵ်ႇၽေၸၢဝ်းၶိူဝ်း။ TNLA မႃးၵေႃႈ ၵႃႈတေလႆႈႁဵတ်းသိုၵ်း TNLA ပေႃးဢမ်ႇႁဵတ်းသိုၵ်း TNLA ၵေႃႈ ဢမ်ႇယူႇလႆႈၼေႃႈ ၵႃႈတေလႆႈပၢႆႈ။ ပေႃးၼႃႈတီႈၵူဝ်းၵၢင်ႉၼႆၵေႃႈ တေလႆႈႁဵတ်းသိုၵ်းၵူဝ်းၵၢင်ႉ၊ ၼႃႈတီႈဝႃႉၵေႃႈ တေလႆႈႁဵတ်းသိုၵ်းဝႃႉ၊ ၼႃႈတီႈဝၢၼ်ႈႁႆးၵေႃႈ တေလႆႈႁဵတ်းသိုၵ်းဝၢၼ်ႈႁႆးၼႃႇ၊ ၼႃႈတီႈတႆး RCSS ၵေႃႈ တေလႆႈႁဵတ်းသိုၵ်း RCSS ၼႆႉ။ ၸိူင်ႉၼၼ်တႄႉ မၼ်းတုမ်ႉတိူဝ်ႉတေႃႇၵူၼ်းမိူင်းႁဝ်းယူႇယဝ်ႉၶႃႈၼေႃႈ။ ႁႅင်းၵၢၼ်မိူင်းႁဝ်း ႁႅင်းၵၢၼ်မိူင်းႁဝ်း ဢမ်ႇၸၢင်ႈတေႃႇသူႈပၼ်လႆႈၼၼ်ႉၶႃႈၼေႃႈ။ ပေႃးဝႃႈမၼ်း ဢၼ်ပိူၼ်ႈမႃးၼႆႉ မၼ်းမႃးလၢႆၸုမ်း မႃးလၢႆၽၢႆႇၼေႃႈ။ ၵမ်းၼႆႉ ၽၢႆႇၸၢဝ်းၶိူဝ်းၶဝ် ၸိူဝ်းဢၼ်လုၵ်ႉၶိုၼ်ႈတိုၵ်းၼၼ်ႉၵေႃႈ တုၵ်းယွၼ်းႁႂ်ႈတႆးၼႆႉ ၶဝ်ႈပၢင်တိုၵ်းဢဝ်တီႈလဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၶၢင်ၶဝ်ၼႆႉ ယၵ်ႉၶႆႇၶဝ်ၼႆႉ ယၢင်းၶဝ်ၼႆႉၵေႃႈ ၶဝ်ၵေႃႈတုၵ်းယွၼ်းႁႂ်ႈတႆးၼႆႉ ၶဝ်ႈပၢင်တိုၵ်း ၵူၺ်းၵႃႈဝႃႈ တႆးၼႆႉ မၼ်းဢမ်ႇၸၢင်ႈၶဝ်ႈၼႃႇ။ ပေႃးဢမ်ႇၸၢင်ႈၶဝ်ႈပၢင်တိုၵ်းလႄႈ ယွၼ်ႉပိူဝ်ႈသင်လႄႈ ဢမ်ႇၸၢင်ႈၶဝ်ႈပၢင်တိုၵ်းလႃႇၼႆ မၼ်းမႃးမီးပၼ်ႁႃလွင်ႈဝႃႈ SSPP လႄႈ RCSS ၼၼ်ႉ မၼ်းႁူမ်ႈၵၼ်လႆႈၼၼ်ႉၶႃႈၼေႃႈ။ ပေႃးဢမ်ႇႁူမ်ႈၵၼ်လႆႈၼႆၼႆ ၽၢႆႇလႂ်ၽၢႆႇၼိုင်ႈ တေတိုၵ်းၵေႃႈဢမ်ႇၸၢင်ႈၼႃႇ။ ပေႃးဝႃႈ RCSS တိုၵ်းၵေႃႈဢမ်ႇလႆႈ SSPP တိုၵ်းၵေႃႈဢမ်ႇလႆႈၼႃႇ။ ပေႃးတိုၵ်းမႃးၵေႃႈ မၼ်းယူႇလႆႈၼၼ်ႉၶႃႈၼေႃႈ။ တႄႇဝႃႈ ႁဵတ်းလႄႈ မၢၼ်ႈၼၼ်ႉ ပွႆႇဝႆႉယူႇလႃႈ တင်းသွင်ၸုမ်းၼႆႉၼႆ မၢၼ်ႈၵေႃႈဝူၼ်ႉယဝ်ႉဝႃႈ ပေႃးဝႃႈမီး SSPP တင်း RCSS ၵေႃႈ ဝၼ်းမိူဝ်းၼႃႈၼႆႉ တႃႇတေဢဝ်ႁႅင်းသိုၵ်းထူဝ်းၶိုၼ်ႈတၢင်းႁွင်ႇၼႆႉၵေႃႈ မၢၼ်ႈၵေႃႈတေဢမ်ႇမီးႁႅင်းဢႃႉၼႃႇ။ မၢၼ်ႈၵေႃႈပွႆႇဝႆႉသွင်ၸုမ်းၼႆႉ ပွင်ႇဝႃႈ တင်းသွင်ၸုမ်းၼႆႉ လႆႈဝႃႈထွမ်ႇမၢၼ်ႈဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ၊ ဝႃႈပဵၼ် RCSS တင်း SSPP လႆႈဝႃႈထွမ်ႇမၢၼ်ႈဝႆႉယူႇၶႃႈၼေႃႈ။ ၸိူင်ႉႁိုဝ်လႄႈ ႁဝ်းၶႃႈဝႃႈ ၶဝ်ထွမ်ႇမၢၼ်ႈလႃႇၼႆ ၶဝ် တၢၼ်ႇၶႅင်ၵေႃႈ ဢူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈမၼ်းၵႅမ်ႈႁႅင်းၼႃႇလႃႈ ပေႃးဝႃႈမၢၼ်ႈၼၼ်ႉ လႅပ်ႈမႃးတိုၵ်းဢဝ်ၼႆ ၶဝ်ၵေႃႈတေဢမ်ႇ ႁႂ်ႈပေႃးဝႃႈတိုၵ်းသိုၵ်းမၢၼ်ႈၵေႃႈ ၶဝ်ၵေႃႈတေဢမ်ႇၸၢင်ႈတိုၵ်းၼေႃႈ၊ ၶဝ်တေဢမ်ႇၸၢင်ႈတိုၵ်းသိုၵ်းမၢၼ်ႈ ၽၢႆႇလႂ်ၵေႃႈယဝ်ႉ။ ဢၼ်ၼၼ်ႉဝႃႈ တင်းတပ်ႉသိုၵ်းတႆးသွင်ၸုမ်းၼႆႉတႄႉ တိုၼ်းၸၢင်ႈတိုၵ်းသိုၵ်းမၢၼ်ႈ၊ ႁူမ်ႈမႃးတင်းတပ်ႉသိုၵ်းတႆးလႅင် SNA ဢၼ်ယူႇၼႂ်းမိူင်းၶၢင်ၵေႃႈ ဢမ်ႇၸၢင်ႈတိုၵ်းသိုၵ်းမၢၼ်ႈၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈၼႆ မၼ်းပဵၼ်ပၼ်ႁႃၸၢဝ်းၶိူဝ်းၼႃႇ၊ လွင်ႈၶွင်လွင်ႈၼႆႉၵေႃႈ ပဵၼ်ပၼ်ႁႃၼႂ်းဝူင်ႈၵၢင်ၸၢဝ်းၶိူဝ်းႁဝ်း မိူၼ်ၸိူင်ႉဝႃႈ ပေႃးဝႃႈ RCSS တိုၵ်းသိုၵ်းမၢၼ်ႈ သိုၵ်းမၢၼ်ႈၵေႃႈ တေပွႆႇတၢင်ႇမူႇတၢင်ႇၸုမ်းၵိုတ်းဝႆႉ။ ၵမ်းၼႆႉ တၢင်ႇမူႇတၢင်ႇၸုမ်းၼၼ်ႉၵေႃႈ သမ်ႉတေလႆႈၼႃႈလိၼ်ၵႂႃႇ။ ပေႃးၶဝ်လႆႈၼႃႈလိၼ်ယဝ်ႉ ၶဝ်ၵေႃႈတမ်းပိူင်ဢုပ်ႉပိူင်ႇၵႂႃႇ၊ ၵဵပ်းၶွၼ်ႇ ၵဵပ်းသိုၵ်း ၵဵပ်းၶဝ်ႈ ၵဵပ်းငိုၼ်း သၢင်ႈဢဵၼ်ႁႅင်း။ မၢၼ်ႈသမ်ႉမႆႈၸႂ်တူဝ်ၼႆႉၶႃႈၼေႃႈ။ ၵေႃႈ ပေႃးဝႃႈသိုၵ်းတႆးႁဝ်းယင်းတိုၵ်ႉမီးယူႇ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇၸိူဝ်းၼႆႉ ဝၼ်းမိူဝ်းၼႃႈမႃးၼႆႉ သိုၵ်းတႆးၵေႃႈ တေၸၢင်ႈမိူဝ်းၶိုၼ်းယူႇ ၼႃႇ တေၸၢင်ႈမီးႁႅင်းမႃးၶိုၼ်းယူႇ။ မၢၼ်ႈၵေႃႈတေဝူၼ်ႉၼၼ်ႉၼႃႇ။ ၸိုင်မႃးၵေႃႈယဝ်ႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ လွၵ်းလၢႆးၵၢၼ်မိူင်းလႄႈ လွၵ်းလၢႆးၵၢၼ်သိုၵ်းၼၼ်ႉ မၢၼ်ႈၼႆႉ ဢမ်ႇလႆႈမႆႈၸႂ်တီႈတႆးၵႃႈတီႈတႄႉၼေႃႈ။ ယွၼ်ႉပိူဝ်ႈၼႆ တႆးၼၼ်ႉ တႃႇတေၽၢတ်ႇဢွၵ်ႇၼႆၵေႃႈ မၼ်းၸၢင်ႈၽၢတ်ႇဢွၵ်ႇယဝ်ႉ။ ယွၼ်ႉပိူဝ်ႈသင်လႃႇၼႆ ၽၢႆႇတၢင်းႁွင်ႇ ဢၼ်မိူၼ်ၸိူင်ႉၼင်ႇ SSPP ၵေႃႈ ၶႄႇတိုၼ်းပၼ်ႁႅင်း တႃႇတေၽၢတ်ႇဢွၵ်ႇ ဢမ်ႇၸၢင်ႈပိုင်ႈဢိင်မိူင်းလႂ်ၼႃႇ။ ၵမ်းၼႆႉ ပေႃးမႃးတူၺ်းတၢင်း RCSS ၼႆၵေႃႈ ၽၢႆႇတၢင်းမၢၼ်ႈလႄႈထႆးၵေႃႈ ငူပ်ႉငီႉၵၼ်ၼႆယဝ်ႉၼႃႇ။ ၸိူင်ႉမႃးၵေႃႈ ထႆးတိုၼ်းပၼ်ႁႅင်း RCSS တွၼ်ႈတႃႇတေၽၢတ်ႇဢွၵ်ႇ။ ၸိူင်ႉမႃးၵေႃႈ မၼ်းတိုၼ်းတေပဵၼ်မိူင်းႁူမ်ႈတုမ်ဝႆႉၼႃႇ။ မိူဝ်ႈလဵဝ်ၼၼ်ႉ ပဵၼ်မိူင်းႁူမ်ႈတုမ်ဝႆႉၼႃႇ။ ဝၼ်းမိူဝ်းၼႃႈ ၸၢင်ႈပဵၼ်မိူင်းႁူမ်ႈတုမ် ဢၼ်တူႉမၼ်း မိူဝ်ႈလဵဝ်ၼၼ်ႉ ပဵၼ်ဢၼ်တူႉ ဝၼ်းမိူဝ်းၼႃႈ ၸၢင်ႈပဵၼ်ၵႂႃႇဢၼ်တႄႉၼႆၵေႃႈ ၸၢင်ႈပဵၼ်လႆႈယူႇၼေႃႈ။ ပေႃးဝႃႈထိုင်ၵမ်းလိုၼ်းသုတ်း ၵၢၼ်မိူင်းဢုပ်ႇၵၼ်လႆႈၼႆၼႆႉ သိုၵ်းတႆးၼႆႉ မၼ်းၵမ်းလိုၼ်း မၼ်းတေလႆႈႁူမ်ႈမၢၼ်ႈၵႄႈၼႃႇ။ ဢမ်ႇဝႃႈမၢၼ်ႈၸုမ်းလႂ်ၵေႃႈယဝ်ႉ သင်ဝႃႈမၢၼ်ႈ ဢွင်ႇသၢၼ်းသူႉၵျီႇၶဝ် ပဵၼ်ၽၢႆႇပေႉၵေႃႈ ၵႃႈတေလႆႈႁူမ်ႈမၢၼ်ႈၵႄႈၼႃႇ။ ပေႃးသင်ဝႃႈ သိုၵ်းမၢၼ်ႈလမ်ၼႆႉပေႉၵႂႃႇၼႃႇ သိုၵ်းတႆးသွင်ၸုမ်းၼႆႉၵေႃႈ ၵႃႈတေလႆႈႁူမ်ႈမၢၼ်ႈၵႄႈၼႃႇ။ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မၼ်းပဵၼ်ၸိူင်ႉၼႆဝႆႉယဝ်ႉ။ ယွၼ်ႉပိူဝ်ႈႁႃႉၼႆ မိူၼ်ၸိူင်ႉၼင်ႇ ၶႄႇ ၸိုင်မႃးၵေႃႈယဝ်ႉ မၼ်းတိုၼ်းပၼ်ႁႅင်း ဝႃႉယူႇလႄႈၶဝ်ၼေႃႈ တင်းထီႇၼႆႉၶဝ် ၵဝ်ႈၵၢင်ႉၶဝ်ၼႆႉ ၶႄႇတိုၼ်းပၼ်ဝႆႉတဵမ်ထူၼ်ႈယူႇယဝ်ႉ လွင်ႈႁႅင်းၸိူဝ်းၼႆႉ။ ၵမ်းၼႆႉ ပေႃးဝႃႈမၢၼ်ႈၵေႃႈႁူႉဝႃႈ ၶႄႇပၼ်ႁႅင်းၶဝ်သၢမ်ၸုမ်း တၢင်းႁွင်ႇၼေႃႈ မိူၼ်ၸိူင်ႉၼင်ႇ TNLA ၵဝ်ႈၵၢင်ႉ ႁူမ်ႈပႃးတင်း AA ဢၼ်ယူႇၼႂ်းမိူင်းတႆးပွတ်းႁွင်ႇ ယဝ်ႉၵေႃႈ ပႃးတင်းဝႃႉ UWSA ၼႃႇ ႁူမ်ႈပႃးတင်းမိူင်းလႃးၼႆႉ ၸိူဝ်းၼႆႉၵေႃႈ တိုၼ်းတေပဵၼ်ႁႅင်းၶႄႇယူႇယဝ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တၢင်းဝႃႈမၢၼ်ႈၵေႃႈႁၼ်ဝႃႈ ပေႃးဢမ်ႇမီး RCSS ၶဝ် SSPP ၶဝ် ဝၼ်းတၢင်းၼႃႈမႃးၼႆႉ ပိုၼ်ႉတီႈၸိူဝ်းဢၼ်ၸၢဝ်းၶိူဝ်း ဢၼ်ယူႇၽၢႆႇတႂ်ႈၵုမ်းၵမ်ၶႄႇၼၼ်ႉ ၶုပ်ႉသိမ်းၵႂႃႇလႆႈ ပေႃးၼႆၸိုင် မၢၼ်ႈၼၼ်ႉ တေၶဝ်ႈၶိုၼ်းၵႂႃႇဢမ်ႇလႆႈဢႃႈ ၼႃႇ။ ယွၼ်ႉပိူဝ်ႈဝႃႈ မီးတပ်ႉသိုၵ်းတႆးၼႆႉ ယင်းမီးၶေႃႈဢၢင်ႈဝႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉ တႆးယူႇပဵၼ်သုၼ်ႇယႂ်ႇ သိုၵ်းတႆးမီးသုၼ်ႇတူင်ႉၼိုင်လႆႈ ၼႃႇ။ ဢၼ်ၼၼ်ႉ မၼ်းတေပဵၼ်ၸိူင်ႉ သင်ဝႃႈ သိုၵ်းတႆးမိူဝ်းတူင်ႉၼိုင်လႄႈ ၸၢဝ်းၶိူဝ်းတေတိုၵ်းၼႆၵေႃႈ ႁႅင်းတႃႇတေပေႉသိုၵ်းတႆးၼၼ်ႉ မၼ်းတိုၵ်ႉဢေႇဝႆႉယူႇ ၼႃႇ။ သင်ဝႃႈတႆးၼႆႉ သင်ဝႃႈသိုၵ်းတႆးပဵၼ်ဢၼ်လဵဝ်ၶႃႈၼႃႇ။ ပေႃးဝႃႈ ဝၼ်းတၢင်းၼႃႈမႃးၼႆ မိူၼ်ၸိူင်ႉၼင်ႇ SSPP ၵေႃႈယူႇယၢပ်ႇၼႃႇ RCSS ၵေႃႈယူႇယၢပ်ႇဝႃႈၼႆ မၼ်းမီးတၢင်းလိူၵ်ႈၼႃႇ မၼ်းတိုၼ်းတေလႆႈၽွမ်ႉၵၼ်ၶိုၼ်းယူႇ။ ပေႃးၽွမ်ႉၵၼ်ၶိုၼ်းၵေႃႈ ပွင်ႇဝႃႈ ၶဝ်မီးႁႅင်းတႃႇတေယူႇၼႂ်းမိူင်းတႆးလႆႈ။ ပေႃးဢမ်ႇၽွမ်ႉၵၼ်ၶိုၼ်း ပေႃးၼႆၸိုင် တၢင်းႁွင်ႇၵေႃႈယူႇဢမ်ႇလႆႈၼႃႇ တၢင်းၸၢၼ်းၵေႃႈ တေလႆႈမႃးၶိမ်ၵၼ်ၶိုၼ်းၼႃႇ။ မိူၼ်ၸိူင်ႉၼင်ႇ SSPP ၵေႃႈ တၢင်းႁွင်ႇယူႇလႆႈၵေႃႈ မၼ်းတေလႆႈမႃးၶိမ်ယူႇတၢင်းၸၢၼ်းၼႃႇ မၼ်းတေပဵၼ်ၸိူင်ႉၼၼ်။ ၵေႃႈၼႆ ပေႃးဝႃႈ တၢင်းၸၢၼ်းၼႆႉ ၶိမ်မႃးတၢင်းႁွင်ႇၵေႃႈ ႁႅင်းသိုၵ်းပိူၼ်ႈ ၽိူမ်ႉဝႆႉ ၽိူမ်ႉဝႆႉၼႆ မိူၼ်ၸိူင်ႉၼင်ႇ ၵူၼ်းမိူင်းတႆးႁဝ်းဝႃႈၼေႃႈ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းတႆးႁဝ်းဝႃႈၼႆၵၼ်ၼႃႇ မိူဝ်ႈလဵဝ်ၼႆႉ မၼ်းပဵၼ်တပ်ႉသိုၵ်းၶိူဝ်းၽႂ်ၶိူဝ်းမၼ်းၼႆလႄႈ မိူဝ်ႈလဵဝ်ၼႃႇ တပ်ႉသိုၵ်း ပေႃးဝႃႈတၢင်းထီႇၼႆႉ ၶဝ်ၵုမ်းၵမ်လႆႈၼႆ လၢႆၸႄႈဝဵင်းတီႈၶဝ်ၵုမ်းၵမ်လႆႈ ဢၼ်ၵဝ်ႈၵၢင်ႉၶဝ်ၵုမ်းၵမ်လႆႈ ၵဝ်ႈၵၢင်ႉၶဝ်တေၵဵပ်းသိုၵ်းၵႂႃႇ ၶၢင်ၶဝ်မႃးၵုမ်းၵမ်လႆႈ ၶၢင်ၶဝ်တေမႃးၵဵပ်းသိုၵ်းၵႂႃႇ။ ၵမ်းၼႆႉ သင်ၸိူဝ်ႉဝႃႈ သိုၵ်းတႆးႁဝ်းသမ်ႉ တၢင်းႁွင်ႇတေယူႇ သမ်ႉတိုၵ်းမၢၼ်ႈ ပေႃးၼႆၸိုင် တေဢမ်ႇမီးၸုမ်းလႂ် တေပၼ်ၶဝ်ယူႇ ဝၼ်းတၢင်းၼႃႈမႃး သင်ၸိူဝ်ႉဝႃႈ လၢႆလၢႆၸုမ်း မီးႁႅင်းပဵင်းပေႃး တႃႇတေႁပ်ႉမိုဝ်းတိုၵ်း တႃႇတေတိုၵ်းလိုပ်ႈတႆးလႆႈယဝ်ႉၼႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ သိုၵ်းၸၢဝ်းၶိူဝ်းၵေႃႈ ဢမ်ႇၸၢင်ႈတိုၵ်းပႅတ်ႈသိုၵ်းတႆးၼႃႇ လိူဝ်သေဝႃႈ မႃးဢၢင်ႈဢိင်ဢဝ်ၸိုဝ်ႈတပ်ႉသိုၵ်းတႆး လႆႈၶိုၼ်းတိုၵ်းတႆးၼၼ်ႉၵူၺ်း တေၸၢင်ႈႁဵတ်းလႆႈ။ ပေႃးဝႃႈ တေယူႇၼႂ်းၼႂ်းဝႃႉ မႃးတိုၵ်းတႆးၼႆၵေႃႈ ဢမ်ႇၸၢင်ႈတိုၵ်းၼႃႇ။ တေယူႇၼႂ်းဝႃႉၼမ်း TNLA မႃးတိုၵ်း တေတိုၵ်း SSPP ၵေႃႈ ဢမ်ႇၸၢင်ႈတိုၵ်းၼႃႇ။ ပေႃးၵႂႃႇတိုၵ်း SSPP ၵေႃႈ မိူၼ်တင်းဝႃႈ တတ်းသဵၼ်ႈတၢင်းၵႂႃႇၶွင်တပ်ႉသိုၵ်း UWSA ဢၼ်ၼၼ်ႉ ယွၼ်ႉပိူဝ်ႈၸိူင်ႉၼႆဝႃႈ တပ်ႉသိုၵ်း TNLA ၵေႃႈ ဢမ်ႇၸၢင်ႈတိုၵ်း SSPP တႄႉတႄႉၼႃႇ။ ၵမ်းၼႆႉ သိုၵ်းမၢၼ်ႈၵေႃႈ ဢမ်ႇၸၢင်ႈတိုၵ်း SSPP တႄႉတႄႉ။ ပေႃးဝႃႈ သိုၵ်းမၢၼ်ႈတိုၵ်းပႅတ်ႈ SSPP တၢင်းႁွင်ႇဢဝ် ဝႃႈၼႆၸိုင် သင်ဝႃႈ သိုၵ်းမၢၼ်ႈယွမ်းတိုၵ်းၶႃႈၼေႃႈ မၼ်းၸိုင်ၵေႃႈ မၼ်းၵေႃႈတေဢမ်ႇတိုၵ်းဢႃႈ။ သင်ဝႃႈ သိုၵ်းမၢၼ်ႈတိုၵ်းပႅတ်ႈ SSPP ဝႃႈၼႆၸိုင် SSPP ၵေႃႈ မၼ်းမီးတၢင်းလိူၵ်ႈ ၵေႃႈ ၵႃႈတေလႆႈႁူမ်ႈၸၢဝ်းၶိူဝ်းၼႃႇ ႁူမ်ႈၸၢဝ်းၶိူဝ်း ၼၼ်ႉ ၸၢဝ်းၶိူဝ်းလႂ်လႃႇ ၸၢဝ်းၶိူဝ်းဝႃႉၼႃႇ။ ၼၼ်ႉၵေႃႈ ပေႃးဝႃႈ ၸၢဝ်းၶိူဝ်းဝႃႉ ဢမ်ႇၸွႆႈၵေႃႈ တေၸၢင်ႈပဵၼ်ၸၢဝ်းၶိူဝ်းတႆးၶိုၼ်း ၵေႃႈၸၢင်ႈပဵၼ်ၵႂႃႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၼႆႉ ဢမ်ႇၸၢင်ႈတိုၵ်းတႆးသွင်ၸုမ်းၼႆႉၼႃႇ။ ပေႃးဝႃႈမၼ်းတိုၵ်းတႆးသွင်ၸုမ်းၼႆႉ တိုၵ်းၸုမ်းလႂ်ၵေႃႈ ဢမ်ႇပဵၼ်ၽွၼ်းလီတႃႇသိုၵ်းမၢၼ်ႈၼႃႇ။ ဢၼႃႇၵၢတ်ႈတၢင်းၼႃႈၼၼ်ႉၼႃႇ သိုၵ်းမၢၼ်ႈၶိုၼ်းတႃႇၵႃႈတေလႆႈပွႆႇဝႆႉ။ ၵူၺ်းၵႃႈ ၵၢၼ်တႆး သိုၵ်းတႆးတေယူႇၸိူင်ႉၼႆၼႆႉ မၼ်းတေယူႇလွတ်ႈၵႂႃႇလႆႈႁႃႉၼႃႇ။ ဢဝ်ပဵၼ်ဢၶႂၢင်ႇၸႃး ဢၶႂၢင်ႇပေႃးယူႇၵႂႃႇၼႆႉ မၼ်းတေပဵၼ်ၵႂႃႇလႆႈ တေပဵၼ်ၵႂႃႇလႆႈယူႇႁႃႉ ဝၼ်းတၢင်းၼႃႈၼႆႉ မၼ်း ပေႃးၼႂ်းၶၢဝ်းတၢင်းယၢဝ်းၼႆႉ တေပဵၼ်ၵႂႃႇဢမ်ႇလႆႈၼႃႇ။ ၼႂ်းၶၢဝ်းယၢမ်းၼႆႉတႄႉ ႁဝ်းတူၺ်းသိုၵ်းၸၢဝ်းၶိူဝ်းၵေႃႈ ဢမ်ႇမီးႁႅင်းတႃႇတေတိုၵ်းသိုၵ်းတႆး၊ သိုၵ်းမၢၼ်ႈၵေႃႈ ပႆႇမီးႁႅင်းတႃႇတေၵူၼ်ႇပင်းပႅတ်ႈသိုၵ်းတႆး။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းၸၢဝ်းၶိူဝ်းၵေႃႈ တေပွႆႇဝႆႉၼႃႇ ပွႆႇဝႆႉသိုၵ်းတႆး၊ သိုၵ်းမၢၼ်ႈၵေႃႈ တေပွႆႇဝႆႉသိုၵ်းတႆး။ တင်းသွင်ၽၢႆႇၼႆႉ ဢမ်ႇပႆႇၸၢင်ႈၵႂႃႇတိုၵ်းသိုၵ်း ဢမ်ႇၸၢင်ႈတိုၵ်းသိုၵ်းတႆး။ ၵမ်းၼႆႉ သိုၵ်းတႆးလူး တေၸၢင်ႈတိုၵ်းသိုၵ်းၸၢဝ်းၶိူဝ်းယူႇႁႃႉၼႆ ၼၼ်ႉၵေႃႈ ဢမ်ႇၸႂ်ႈပဝ်ႉမၢႆ တွၼ်ႈတႃႇသိုၵ်းတႆးတေလႆႈႁဵတ်းၼႃႇ။ ၵူၺ်းၵႃႈ ဝၼ်းမိူဝ်းၼႃႈမႃးၼႆႉ မၼ်း သင်ၸိူဝ်ႉဝႃႈ တၢင်းႁွင်ႇၼႆႉ တီႈၼႆႈ ၶဝ်ၵုမ်းၵမ်လႆႈၼႆ ၵဝ်ႈၵၢင်ႉၶဝ်ၵုမ်းၵမ်လႆႈၼႆ ၶၢင်ၶဝ်ၵုမ်းၵမ်လႆႈၼႆ ၶဝ်ၵေႃႈတေဝႃႈပဵၼ်မိူင်းၶွင်ၶဝ်ဢႃႉၼႃႇ။ ယဝ်ႉၵေႃႈ ၶဝ်ၵေႃႈတေလၢတ်ႈဝႃႈ ဢမ်ႇၸႂ်ႈဝႃႈ ႁဝ်းပၼ်ႁႂ်ႈလပ်းႁူလပ်းတႃလႆႈ ဢမ်ႇၸႂ်ႈၵေႃႈၼႃႇ။ ႁဝ်းတေလႆႈတူၺ်းငဝ်းလၢႆးမၼ်းလီလီ။ မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇမီး ႁဝ်းပၼ်ႁႅင်းၶူဝ်းလၢႆးတၢင်းလဵဝ်ၵူၺ်း တေလိုပ်ႈလမ်းပႅတ်ႈၶူဝ်းၶဵဝ်ၼႆၵေႃႈ မၼ်းပဵၼ်ၵႂၢမ်းလႆႈယူႇယဝ်ႉၼႃႇ။ တေပၼ်ႁႅင်းၶူဝ်းၶဵဝ်သေလႄႈ ၵူၼ်ႇပင်းပႅတ်ႈၶူဝ်းလၢႆးၼႆၵေႃႈ ၶိူဝ်းတႆးၼၼ်ႉ တိုၼ်းၸူမ်ႁၢႆၼႄႈၼွၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ ၶႃႈယုမ်ႇယမ်ဝႃႈ ဝၼ်းမိူဝ်ႈၼႆႉ တေပွင်ႇၸႂ်ဢႃႈၼႃႇ။ ၵူၼ်းပၼ်ႁႅင်းၶူဝ်းလၢႆး ဢၼ်ၸုၵ်းပၢင်တၢႆးၶႃလဵဝ်သေလႄႈ ၶူဝ်းလၢႆးၼႆႉ ႁဵတ်းထုၵ်ႇဢဝ် မႅၼ်ႈဢဝ် ၸိုဝ်ႈဢဝ်ၸႂ်ႈၼႆ ပၼ်ႁႅင်းသေတႃႉ ႁႅင်းၶူဝ်းလၢႆးၼၼ်ႉ ၸိုင်မႃးၵေႃႈ တိုၼ်းဢမ်ႇဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းလႆႈ။ မၼ်းၵေႃႈပဵၼ်ၵၢင်ပႃၶမ်ၶေႃးဢၼ်ၼိုင်ႈၵူၺ်းၼႃႇ။ မၼ်းမွၵ်ႈပိူၼ်ႈဢိုၼ်ႁဝ်းဢိုၼ်ယၢပ်ႇႁေ တေဢမ်ႇဢိုၼ်လႆႈၵမ်းလဵဝ် မွၵ်ႈၵႃႈၼၼ်ႉၵူၺ်း။ ႁႂ်ႈပေႃးဝႃႈ ၶိုၼ်းမီးႁႅင်းသေ ဢုပ်ႉပိူင်ႇလႆႈၶိုၼ်း ဢမ်ႇပဵၼ်လႆႈ။ တႄႇဝႃႈ ၸိုင်မႃးၵေႃႈယဝ်ႉ ၽၢႆႇတၢင်းၵူၼ်းပၼ်ႁႅင်းၶူဝ်းလၢႆးၵေႃႈ လူဝ်ႇလူတ်းယွၼ်ႇမႃႇၼ ယဝ်ႉၵေႃႈ ၵူၼ်းဢွၼ်ႁူဝ်ၶူဝ်းလၢႆးၵေႃႈ လူတ်းယွၼ်ႇမႃႇၼ။ ၵမ်းၼႆႉ ၵူၼ်းပၼ်ႁႅင်းဝၢၼ်ႈႁႆးၵေႃႈ လူတ်းယွၼ်ႇမႃႇၼ၊ ၵူၼ်းပၼ်ႁႅင်း ပဵၼ်သိုၵ်းဝၢၼ်ႈႁႆးၵေႃႈ ၵူၼ်းလူင်ဝၢၼ်ႈႁႆးၵေႃႈ လူဝ်ႇလူတ်းယွၼ်ႇမႃႇၼသေလႄႈ တူၺ်းထိုင်ၵူၼ်းမိူင်းႁဝ်းပဵၼ်ယႂ်ႇၼႃႇ။ ပေႃးႁဵတ်းၸိူင်ႉၼၼ်တႄႉ ပဵၵ်ႉသမ်ႉဝႃႈ ဢမ်ႇၽွမ်ႉၵၼ်ဝႃႈၼႆၵေႃႈ ယႃႇပေတိုၵ်းၵၼ်။ မိူၼ်ၸိူင်ႉၼင်ႇ ၵူၼ်းပၼ်ႁႅင်းၶူဝ်းလၢႆးၵေႃႈ ပၼ်မၼ်းပၼ်ၵႂႃႇလႃႈ၊ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ ပၼ်မၼ်းၵႂႃႇလႃႈ၊ တေဢမ်ႇလႆႈၸင်းၵၼ်ၼႃႇ။ တေလႆႈယဵပ်ႇၼိူဝ်တၢင်း တေလႆႈတူၺ်းငဝ်းလၢႆးၵၢၼ်မိူင်းဢၼ်ပဵၼ်သေလႄႈ ပၼ်ႁႅင်းလူၺ်ႈတၢင်းႁူႉၼႃႇ။ ပေႃးတေဝႃႈ ၶူဝ်းလၢႆးတႄႉ ႁဵတ်းလီၵူႈမဵဝ်းဢႃႈ၊ ၶူဝ်းၶဵဝ်တႄႉ ပႅတ်ႈလၢႆၵူႈဢၼ်ၼႃႇ။ ပေႃးႁဵတ်းၸိူင်ႉၼၼ်ၵေႃႈ ၽၢႆႇၼိုင်ႈၵေႃႈ ဢမ်ႇယွမ်းႁပ်ႉလႆႈၼႃႇ။ ၵမ်းၼႆႉ ၽၢႆႇႁဝ်းပၼ်ႁႅင်းၵေႃႈ မၼ်းဢမ်ႇမႃးႁူမ်ႇလူမ်ႈမၼ်းႁဝ်းလႆႈၼႃႇ။ ၵမ်းၼႆႉ ၽၢႆႇဢၼ်ဝႃႈႁဝ်းတေပၼ်ႁႅင်းၶူဝ်းၶဵဝ်ၶူဝ်းလၢႆးၵေႃႈယဝ်ႉ မၼ်းဢမ်ႇမီးၸုမ်းလႂ်ႁူမ်ႇလူမ်ႈပၼ်ႁဝ်းလႆႈ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေၶိုၼ်းႁူမ်ႇလူမ်ႈပၼ်ႁဝ်း ၸိူဝ်ႉၶိူဝ်းႁဝ်းလႆႈလႄႈ ၵူၼ်းမိူင်းႁဝ်းလႆႈၼၼ်ႉ မၼ်းမီးသဵၼ်ႈတၢင်းလိူၵ်ႈယူႇ သဵၼ်ႈတၢင်းလဵဝ်ၵူၺ်းၼႆႉ။ တပ်ႉသိုၵ်းသွင်ၽၢႆႇ ႁူမ်ႈၵၼ် ၵႅတ်ႇၶႄပၼ်ၵူၼ်းမိူင်းၼႃႇ။ ပဵၵ်ႉသမ်ႉဢမ်ႇႁူမ်ႈၵၼ်ပဵၼ်ၸုမ်းလဵဝ်ၵေႃႈ ဢမ်ႇပဵၼ်သင်။ ၵူၺ်းၵႃႈ ၼႂ်းပိုၼ်ႉတီႈၸဝ်ႈၵဝ်ႇယူႇၼၼ်ႉ လူဝ်ႇႁဵတ်းႁႂ်ႈၵူၼ်းမိူင်းၶႂ်ႈယူႇ၊ ႁဵတ်းႁႂ်ႈၵူၼ်းမိူင်းႁတ်းယူႇ၊ ႁဵတ်းႁႂ်ႈၵူၼ်းမိူင်းမီးႁႅင်းၸႂ်။ ဢၼ်ၼၼ်ႉတႄႉ လူဝ်ႇၶတ်းၸႂ် သိုပ်ႇၽၢႆႇတၼ်းမၼ်းၼႃႇ ၸုမ်းလႂ်သေဢမ်ႇဝႃႈ။ ပေႃးၼႂ်းၼႃႈတီႈၶူဝ်းလၢႆး ၶူဝ်းလၢႆးၵုမ်းၵမ်လႆႈလီ ၶူဝ်းလၢႆးၵေႃႈ ပူၵ်းပွင်လႆႈလီၼႆ ၶူဝ်းလၢႆးၵေႃႈ ၵူၼ်းမိူင်းၵေႃႈ တေပၼ်ႁႅင်းမၼ်းၼႃႇ။ ၼႂ်းၼႃႈတီႈၶူဝ်းၶဵဝ် ၶူဝ်းၶဵဝ် ပူၵ်းပွင်လႆႈလီ တူၺ်းထိုင်လႆႈလီ ၵႅတ်ႇၶႄ ႁူမ်ႇလူမ်ႈပၼ်လႆႈလီ ၵူၼ်းမိူင်းၵေႃႈ တေပၼ်ႁႅင်းၶူဝ်းၶဵဝ်။ ပွင်ႇဝႃႈ ယူႇၼႂ်းၶူဝ်းၶဵဝ်ၵေႃႈ ယူႇငၢႆႈလူမ်ၸႂ်၊ ယူႇၼႂ်းၶူဝ်းလၢႆးၵေႃႈ ယူႇငၢႆႈလူမ်ၸႂ်ၼႆ။ ပေႃးပဵၼ်ၸိူင်ႉၼႆမႃးၼႆ မၼ်းပဵၼ်ၽွၼ်းလီ တွၼ်ႈတႃႇၸိူဝ်ႉၶိူဝ်းတႆးၵူၺ်းၼႃႇ။ ပဵၼ်ၽွၼ်းလီ တႃႇၸိူဝ်ႉၶိူဝ်းတႆးၵူၺ်း တေဢမ်ႇသဵင်ႈၵႃႈၼႆ မၼ်းတေပဵၼ်ၽွၼ်းလီ တွၼ်ႈတႃႇၵူၼ်းမိူင်းတႆးပႃးထႅင်ႈ လၢႆလၢႆၶိူဝ်းၶႃႈၼေႃႈ။ ဝႃႈတပ်ႉသိုၵ်းတႆးႁဝ်းၶႃႈ ၵႂႃႇၼႅဝ်းတၢင်းဢၼ်ၼႆႉ မၼ်းတေပဵၼ်ငဝ်းလၢႆးတီႈလီမႃးယူႇၼၼ်ႉၶႃႈၼေႃႈ။ ပေႃးတေဝႃႈ မၢင်ပႅတ်ႈလႃႈ ဢၢႆႈၶဵဝ်ၼႆႉၼႃႇ ၵေႃႈမၢင်မႃးၶႃႈၼႃႇ မၼ်းသဵင်ႈလႆႈသဵင်ႈၵႃႈၼႆ။ ၵူၼ်းႁဝ်းၶႃႈၼႆႉ မၼ်းမီးဢႃႇၼႃႇယူႇၼႂ်းမိုဝ်းၼႆႉ ၵဵပ်းသိုၵ်းတီႈလႂ်ၵေႃႈလႆႈၼႃႇ။ ႁဝ်းမီးသိုၵ်းၵႂႃႇယွၼ်းပိူၼ်ႈမႃး ပိူၼ်ႈၵေႃႈပၼ်ဢႃႈ။ ႁဝ်းတေသင်ပၼ်ပိူၼ်ႈလႃႇ။ ၼႂ်းပိုၼ်ႉတီႈႁဝ်း ပိူၼ်ႈၵဵပ်းၶွၼ်ႇလႆႈၼႆႉ၊ ၼႂ်းပိုၼ်ႉတီႈႁဝ်း ပိူၼ်ႈတတ်းမႆႉလႆႈၼႆႉ၊ ၼႂ်းပိုၼ်ႉတီႈႁဝ်း ပိူၼ်ႈၶုတ်းႁႄႈၶုတ်းထၢၼ်ႇႁိၼ်လႆႈၼႆႉ၊ ၶုတ်းၶမ်းလႆႈၼႆႉ၊ ဢဝ်ၸိူဝ်းၼႆႉလႅၵ်ႈဢဝ်ပိူၼ်ႈၵေႃႈလႆႈ၊ ဢဝ်သိုၵ်းသူမႃးၸွႆႈႁဝ်းၼႆႉ။ ပဵၵ်ႉသမ်ႉဝႃႈ တေလႆႈဢဝ်တၢင်ႇၶိူဝ်းမႃးၽဵဝ်ႈတႆးၵေႃႈ မၼ်းၸမ်ပဵၼ်တီႈလႆႈႁဵတ်းဢဝ် ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈ ႁဝ်းၵေႃႈႁဵတ်းမႃး 50 60 ပီ ႁဝ်းတေၼႆႉပွႆႇလူမ်ႉလူင်းၵႂႃႇၵေႃႈ ပဵၼ်ၵႂၢမ်းလႆႈ။ ပေႃးပွႆႇလူမ်ႉလူင်းၵႂႃႇၵေႃႈ မီးတီႈယူႇၼႂ်းလုၵ်ႈၶူင်းၵၢင်ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵႃႈတေလႆႈဢဝ်ႁႅင်းသိုၵ်းၼၼ်ႉ ၽိတ်းၵေႃႈယဝ်ႉ ထုၵ်ႇၵေႃႈယဝ်ႉ တိုၼ်းတေလႆႈမီးႁႅင်းသိုၵ်းသေ ယူႇလွတ်ႈလႆႈၼႃႇ။ ၼႂ်းတပ်ႉသိုၵ်းတႆးၵေႃႈ မၼ်းမိူၼ်ၸိူင်ႉဝႃႈ မႃတိူဝ်ႉႁူဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႂ်းၼႆႉ ဢၼ်တီႈဝႃႈ ပၼ်ႁႅင်းၶူဝ်းၶဵဝ် ၶူဝ်းၶဵဝ်တေလႆႈဢဝ်ဝၢၼ်ႈဢဝ်မိူင်းဢၼ်ၼႆႉ မၼ်းလႆႈၶႃႈလူး။ ပေႃးဢမ်ႇမီးၶူဝ်းလၢႆးၵေႃႈ ပိူၼ်ႈၵေႃႈၽဵဝ်ႈပႅတ်ႈမၼ်းဢေႃႈၼႃႇ။ ပၼ်ႁႅင်းၶူဝ်းလၢႆးၼႆၵေႃႈ ႁႅင်းၶူဝ်းလၢႆးၼၼ်ႉ မၼ်းပႆႇပဵင်းပေႃး တႃႇတေႁူမ်ႇလူမ်ႈပၼ် ၽႅၼ်ႇလိၼ်မိူင်းတႆးလႆႈၼႃႇ။ မၼ်းလႆႈၵေႃႈလႆႈ ၼႂ်းၼႃႈတီႈမၼ်း ဢိတ်းဢွတ်းလႆႈ မိူဝ်ႈပိူၼ်ႈပႆႇမႃးၼႃႇၵႄႈၼႃႇ။ ပေႃးဝႃႈ ၵူႈၽၢႆႇၽၢႆႇ လုၵ်ႉၶိုၼ်ႈယိပ်းၵွင်ႈၶဵင်ႇတႃႉတေႃႇၶူဝ်းလၢႆးၼႆ ၶူဝ်းလၢႆးၵေႃႈ မၼ်းမိူၼ်သိူဝ်ဢၼ်ၺႃးမႃၼႆႉ လိုပ်ႈလမ်းၵႄႈၼႃႇ။ ၵမ်းလိုၼ်းမၼ်းၵေႃႈလႆႈပၢႆႈဢႃႈ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ တင်းသွင်ၽၢႆႇၼႆႉ မၼ်းထုၵ်ႇလွမ်ႉႁွပ်ႈဝႆႉၵူႈၽၢႆႇဢႃႈၼႃႇ။ ဝႃႈၶူဝ်းၶဵဝ် ဝႃႈၶူဝ်းလၢႆး မၼ်းယူႇၼႂ်းဢွၵ်းလွၵ်းပိူၼ်ႈဢႃႈၼႃႇ။ ပေႃးဝႃႈၶဝ်ဢမ်ႇၽွမ်ႉၵၼ်လႆႈၼႆ တႃႇတေၶိုၼ်းတိုင်ႈၶိုၼ်း တႃႇတေၶိုၼ်းမီးႁႅင်းၶိုၼ်း ဢမ်ႇပဵၼ်လႆႈၶႃႈၼႃႇ။ ၶဝ်ႈမႃးတူၺ်းတၢင်းၶူဝ်းလၢႆးၵေႃႈ မီးမႃးထႅင်ႈ တပ်ႉသိုၵ်း ပီႈၼွင်ႉပဢူဝ်း တင်ႈၶိုၼ်ႈမႃးမီးသၢမ်ၸုမ်းၼေႃႈ။ PNO PNLA PNLF ၼေႃႈ PNLF မၼ်းမႃးမီးသၢမ်ၸုမ်း တင်းၶုၼ်တူႇလိၼ်ႇၼေႃႈ ယဝ်ႉၵေႃႈ ၶုၼ်မိၼ်းထုၼ်း ယဝ်ႉၵေႃႈ ဢွင်ႇၶမ်းထီႇၼေႃႈ ၸဝ်ႈလုင်းဢွင်ႇၶမ်းထီႇၼႃႇ မီးၶဝ်သၢမ်ၵေႃႉၼႆႉ ဢွၼ်ႁူဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၶဝ်ၸိူဝ်းၼႆႉၵေႃႈ ၶဝ်ယွၼ်းၼႃႈတီႈ ၶဝ်ယွၼ်းၸႄႈမိူင်းဢႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႃႇ။ ၶဝ်ၵေႃႈတိုၼ်းလၢတ်ႈဝႃႈ ႁဝ်းလူဝ်ႇလႆႈမီးၸႄႈမိူင်းဢႃႈ ၶဝ်ယွၼ်းၸႄႈမိူင်းဢႃႈ ၶဝ်ယွၼ်းၸႄႈမိူင်းၼၼ်ႉ ၼႂ်းၼႃႈတီႈ တီႈၶဝ်ၵုမ်းၵမ်လႆႈၼၼ်ႉၼႆႉ ၵူႈၸၢဝ်းၶိူဝ်း တေလႆႈႁဵတ်းသိုၵ်းၶဝ်ဢႃႈၼႃႇ။ ၸင်ႇဝႃႈ ၼႂ်းဢတီႇ ပေႃးဝႃႈ မၼ်းထပ်းသွၼ်ႉတင်းၼႃႈတီႈ RCSS ၵေႃႈ တေလႆႈဢုပ်ႇဢူဝ်းၵၼ် လႆႈငူပ်ႉငီႉၵၼ် ယူႇၵၼ်ၵႂႃႇၼႃႇ။ သူယူႇၽၢၵ်ႇၼၼ်ႉ ႁဝ်းယူႇၽၢၵ်ႇၼႆႉ မၼ်းတေလႆႈပဵၼ်ၸိူင်ႉၼၼ်ၵူၺ်း။ RCSS ၵေႃႈ ၼႃႈတီႈၵႅပ်ႈမႃး ၵမ်းၼႆႉ ၼႂ်းၼႃႈတီႈ RCSS ၼႂ်းၼႃႈတီႈ RCSS မိူင်းတႆးပွတ်းၸၢၼ်းၼႃႇ ဝႃႈၼႆလႄႈၼေႃႈ တၢင်းၼႃႈတီႈမိူင်းတႆးပွတ်းၸၢၼ်းၼႆႉ သိုၵ်း